ပီႈၼွင်ႉၶဝ်ၶႃႈလူး ၸွင်ႇတေႁတ်းသိုပ်ႇသိုဝ်ႉၵိၼ်ယူႇၶႃႈႁႃႉ။ ဢၼ်ၼႆႉတႄႉ တေပဵၼ်မိူင်းၽိလိပ်ႉပိၼ်းၶႃႈၼေႃႈ။ သင်ဝႃႈၵူၼ်းမၢၵ်ႈမီးၶဝ် ၵူၼ်းမီးငိုၼ်းၶဝ် ၵႂႃႇႁႃသိုဝ်ႉၵိၼ်ၶဝ်ႈၽၵ်း ၼႂ်းလၢၼ်ႉၼႂ်းသႅင်ႇ သိုဝ်ႉၵိၼ်တၢင်းၵိၼ်ၸိူဝ်းၼႆႉ သင်ဝႃႈၶဝ်ၵိၼ်ဢမ်ႇသဵင်ႈသေ ၸဝ်ႈလၢၼ်ႉၸဝ်ႈသႅင်ႇ မႄႈၵႃႉၶဝ် ၶိုၼ်းဢဝ်ပႅတ်ႈၼႂ်းၵူၺ်ႇယုၵ်ႉယၵ်ႉၸိူဝ်းၼၼ်ႉသမ်ႉ တေမီးၵူၼ်းၵမ်ႈၽွင်ႈ မႃးလႄႇႁႃသႆႉၼႂ်းၵူၺ်ႇယုၵ်ႉယၵ်ႉၸိူဝ်းၼၼ်ႉသေ ၵမ်ႈၼမ် ဢၼ်ၶဝ်လိူၵ်ႈဢဝ်သႆႉဢဝ်တႄႉ တေပဵၼ်လုပ်ႇၵႆႇ ၼိူဝ်ႉၵႆႇ ဢၼ်ပိူၼ်ႈၵိၼ်ဢမ်ႇသဵင်ႈ၊ လုပ်ႇမူ ဢၼ်မီးၸပ်းၼိူဝ်ႉ ဢၼ်ပိူၼ်ႈၵိၼ်ဢမ်ႇသဵင်ႈၸိူဝ်းၼၼ်ႉသေ ၶဝ်ၶိုၼ်းတေဢဝ်ၵႂႃႇလၢင်ႉႁႂ်ႈမူတ်းမူတ်းသႂ်သႂ်၊ လၢင်ႉၼမ်ႉလၢႆလၢႆလွပ်ႈၶႃႈၼေႃႈ။ လၢင်ႉမွၵ်ႈသွင်သၢမ်သီႇႁႃႈလွပ်ႈသေ ၶိုၼ်းမႄးဢဝ်ႁဵတ်းပဵၼ်တၢင်းၵိၼ်မႂ်ႇမႂ်ႇ၊ ၶိုၼ်းမႄးသႂ်ႇပႅင်ႈၶဝ်ႈ မႄးသႂ်ႇမီႇၵီႈမၼ်းၸိူဝ်းၼႆႉ ႁႂ်ႈထိုင်ထိုင်သေယဝ်ႉၵေႃႈ ၶိုၼ်းၵႂႃႇဢဝ်ၶၢႆပၼ်ၵူၼ်းၽၢၼ်ၶဝ်ၶိုၼ်းၼႆဢေႃႈ။ ယဝ်ႉၵေႃႈ ဢၼ်ၶဝ်ၶိုၼ်းမႄးၵႂႃႇၶၢႆၶိုၼ်းၼၼ်ႉ ၵႃႈၶၼ်မၼ်းတေတူၵ်းငိုၼ်းမိူင်းၶဝ်မွၵ်ႈ 10 ဝၢတ်ႇ။ ဢၼ်ၼႆႉတႄႉ ပဵၼ်တွၼ်ႈတႃႇၵူၼ်းၽၢၼ်ၶဝ် ဢၼ်ဢမ်ႇမီးသင်ၵိၼ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ တီႈမိူင်းၽိလိပ်ႉပိၼ်းၼႆႉ ႁူဝ်ၼပ်ႉၵူၼ်းဢၼ်ၽၢၼ်ၶၢၼ်ၸႂ် ဢၼ်တုၵ်ႉယၢၵ်ႈၸိူဝ်းၼႆႉ လႆႈဝႃႈၼမ်တႄႉတႄႉၶႃႈ။ ယဝ်ႉၵေႃႈ ၵူၼ်းၽၢၼ် ၵူၼ်းတူၵ်းၵိၼ်းၶဝ်ၸိူဝ်းၼႆႉ တေၵျိူၵ်ႈမႃးသိုဝ်ႉၵိၼ်တၢင်းၵိၼ် ဢၼ်ပဵၼ်ၶဝ်ႈလိူဝ်ၽၵ်းလိူဝ်သေယဝ်ႉၵေႃႈ ဢၼ်ပိူၼ်ႈမႄးဢဝ်မႃးႁဵတ်းပဵၼ်တၢင်းၵိၼ်မႂ်ႇမႂ်ႇၸိူဝ်းၼႆႉၼႆဢေႃႈ။ ယွၼ်ႉပိူဝ်ႈဝႃႈ ၵႃႈၶၼ်မၼ်းတေထုၵ်ႇတေပေႃး သမ်ႉဝႃႈတၢင်းၵိၼ်ၸိူဝ်းၼၼ်ႉ ပဵၼ်တၢင်းၵိၼ်ဢၼ်ၽိတ်းပၵ်းပိူင် ၸၢင်ႈႁဵတ်းႁႂ်ႈတူဝ်ၸဝ်ႈၵဝ်ႇမီးတၢင်းပဵၼ် ၸၢင်ႈႁဵတ်းႁႂ်ႈတူဝ်ၸဝ်ႈၵဝ်ႇတွင်ႉၵႂႃႇတွင်ႉႁႄႈၼႆသေတႃႉၵေႃႈ တွၼ်ႈတႃႇၵူၼ်းတူၵ်းၵိၼ်းတူၵ်းၽၢၼ်ၶၢၼ်ၸႂ်ၶဝ်ၸိူဝ်းၼၼ်ႉတႄႉ ဢွၼ်ၵၼ်လၢတ်ႈဝႃႈ လီလိူဝ်သေဢမ်ႇမီးသင်ၵိၼ်။ တွၼ်ႈတႃႇၵူၼ်းၵမ်ႈၽွင်ႈၶဝ်တႄႉ ၵိၼ်ၵိၼ်ပႅတ်ႈပႅတ်ႈ ဢမ်ႇသႄႉလၢႆ။ ၵူၺ်းၼႃႇ တွၼ်ႈတႃႇၵူၼ်းဢၼ်တုၵ်ႉယၢၵ်ႈၶၢၼ်ၸႂ်တႄႉ တွၼ်ႈတႃႇတေၵိၼ်ၵူၺ်းၵေႃႈ ပေႃးပဵၼ်ယၢပ်ႇပဵၼ်ယဵၼ်။ ယွၼ်ႉၼၼ်လႄႈ ထုၵ်ႇလီႁူႉၵႃႈၶၼ်တၢင်းၵိၼ်ၵၼ်ယူႇဢေႃႈ။